မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ လၢၼ်ၵႂႃႇတူၺ်းတၢင်းလႂ်ၵေႃႈ ဢွၼ်ၵၼ်သၢင်ႈလၢႆလၢႆ တီႈၼႂ်းၾဵတ်ႉပုၵ်ႉၼႆ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၺ်းၵႃႈ ၶႃႈၶႂ်ႈမႃးဝႃႈ ၶႃႈၶႂ်ႈမႃးပၼ်ၽၢင်ႉလႄႈၵေႃႈ ႁဝ်းလူဝ်ႇလႆႈလဵပ်ႈႁဵၼ်း ပၵ်းပိူင်မၼ်းဢိတ်းၼိုင်ႈၶႃႈၼေႃႈ။ မၢင်ၸိူဝ်ႉမၢင်လွင်ႈၼႆႉ ႁဝ်းတေႁဵတ်းၽိတ်းမၼ်းၶႃႈၼေႃႈ။ ပေႃးဝႃႈႁဝ်းၽၢၼ်ႇၵၢၼ်သၢင်ႈလၢႆလၢႆယဝ်ႉၼႆ ပေႃးဝႃႈႁဝ်းလဵပ်ႈႁဵၼ်းပၵ်းပိူင်မၼ်းၼႆၵေႃႈ ဢၼ်ႁဝ်းႁဵတ်းမႃးၸႃႉၸိူဝ်းၼၼ်ႉၵေႃႈ မၼ်းပႅတ်ႇလၢႆၵူၺ်းၶႃႈၼေႃႈ။ ပႅတ်ႇလၢႆၸိူင်ႉႁိုဝ်ၼႆ မၼ်းတေၽိတ်းပၵ်းပိူင်မၼ်းၶႃႈၼေႃႈ။ မၢင်ပွၵ်ႈမႃး ႁဝ်းဢဝ်ၽဵင်းၵႂၢမ်းမႃးသႂ်ႇႁႃႉ ဢမ်ႇၼၼ်ၵေႃႈ ဢဝ်ၶႅပ်းႁၢင်ႈပိူၼ်ႈမႃးလူင်းႁႃႉ ဢဝ်ဝီႇတီႇဢူဝ်ႇပိူၼ်ႈမႃးလူင်းႁႃႉၼႆ ၼမ်မၼ်းၼမ်ၶႃႈၼေႃႈ။ ယဝ်ႉၵေႃႈ ႁဝ်းႁဵတ်းၵႂႃႇ ၵႃႈပွင်ႇၵႃႈပဵၼ်ၶႃႈၼေႃႈ။ ႁဝ်းဢမ်ႇလႆႈလဵပ်ႈႁဵၼ်းပၵ်းပိူင်မၼ်းၼႆၵေႃႈ ပေႃးဝႃႈႁဝ်းၽၢၼ်ႇၵၢၼ်သၢင်ႈလၢႆလၢႆသေတႃႉၵေႃႈ ၵမ်းလိုၼ်းသုတ်းမႃး မၼ်းၵေႃႈတေၺႃးၼေႃႈ ႁႄႉႁၢမ်ႈၵၢၼ်သၢင်ႈလၢႆလၢႆ ပရူဝ်ႇၾၢႆႇႁဝ်းတေၺႃးလႅင်ႁႃႉ ၺႃးလိူင်ႁႃႉၼႆ ၸႃႉၸိူဝ်းၼႆႉၶႃႈၼေႃႈ မၼ်းတေမီးၶႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇလႆႈလဵပ်ႈႁဵၼ်းၶႃႈၼေႃႈ။ လဵပ်ႈႁဵၼ်းပၵ်းပိူင်မၼ်း လီလီငၢမ်းငၢမ်းၵွၼ်ႇၶႃႈၼေႃႈ။ ဢွၼ်တၢင်းႁဝ်းတေႁဵတ်းသင်ၼႆၵေႃႈ ႁဝ်းလူဝ်ႇလႆႈလဵပ်ႈႁဵၼ်းၵွၼ်ႇၶႃႈၼေႃႈ။ ပေႃးဢမ်ႇၼၼ်တႄႉ တေသုမ်း တိုဝ်ႉတၢင်းပႅတ်ႈၶႃႈၼေႃႈ။ တႃႇတေသၢင်ႈလၢႆလၢႆ ၾဵတ်ႉပုၵ်ႉၼႆႉ မၼ်းငၢႆႈငၢႆႈၶႃႈၼႃႇ။ ပီႈၼွင်ႉႁဝ်းၶဝ် မၢင်ၵေႃႉတေဝႃႈ ငၢႆႈၼႆ မၼ်းငၢႆႈၶႃႈၼေႃႈ။ မၼ်းတေလႆႈသွင်ႇပၵ်းပိူင်မၼ်း ဢၼ်ပိူၼ်ႈႁၢမ်ႈၸႃႉၸိူဝ်းၼႆႉၼႆ ႁဝ်းတေလႆႈဝႄႈ တေလႆႈသွင်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ယႃႇပေဝႆႉမဝ်မၢင်ၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ၶႃႈႁၼ်ၶႃႈၼေႃႈ ၶႃႈၵေႃႈဢမ်ႇၶႂ်ႈတူၵ်းၸိုဝ်ႈ ႁူႉဝႃႈသၢင်ႈလၢႆလၢႆလႆႈယဝ်ႉၼႆ ပေႃႉတိၵ်းတိၵ်းၶႃႈၼေႃႈ ပေႃႉၵႃႈပွင်ႇၵႃႈပဵၼ် ထၢႆႇဝီႇတီႇဢူဝ်ႇလူင်းၵႂႃႇ ၵူႈၵႃႈပွင်ႇၵႃႈပဵၼ်ၼေႃႈ။ မၼ်းသၢင်ႈလၢႆလၢႆလႆႈယဝ်ႉၼႆၼၼ်ႉၼႃႇၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈသၢင်ႈလႆႈယဝ်ႉၼႆၵေႃႈ ၶႂ်ႈလူင်းၵႂႃႇတိၵ်းတိၵ်းၶႃႈ။ ႁၼ်သင်ၼႆၵေႃႈ ၶႂ်ႈပေႃႉၵႂႃႇ ၼႆၶႃႈၼႃႇ ၶႂ်ႈလူင်းၵႂႃႇ ၵူႈမဵဝ်းၵူႈဢၼ်ယဝ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃး ထုၵ်ႇၺႃးႁႄႉႁၢမ်ႈၵၢၼ်သၢင်ႈလၢႆလၢႆ ပရူဝ်ႇၾၢႆႇႁဝ်းလႅင်ၼေႃႈ ၸႃႉၸိူဝ်းၼႆႉၼႆၵေႃႈ မီးၶႃႈၼေႃႈ။ ယဝ်ႉၵေႃႈ တႃႇတေၶိုၼ်းႁၢႆၼႆၵေႃႈ တေလႆႈၸႂ်ႉၶၢဝ်းယၢမ်းထႅင်ႈၵႂႃႇၶႃႈၼေႃႈ။ ပေႃးဝႃႈႁဝ်းၽိတ်းၸိူင်ႉၼၼ်ၵေႃႈ ႁဝ်းလူဝ်ႇလႆႈၵႄႈလိတ်ႈ ၽၢႆႇၼႂ်း 2 ဝၼ်းၶႃႈၼေႃႈ။ ၽၢႆႇၼႂ်း ၵႃႈၶႃႈ 48 ၸူဝ်ႈမူင်းၼႆၶႃႈၼေႃႈ 2 ဝၼ်းၼႆႉ ပေႃးဝႃႈႁဝ်းမူၼ်ႉမႄးတၼ်းၶိုတ်းလႆႈၼႆၵေႃႈ မၼ်းတေလွတ်ႈၵႂႃႇ။ ပေႃးဝႃႈႁဝ်းႁဵတ်းၽိတ်းႁၢဝ်ႈႁႅင်းတႄႉၵေႃႈ မၼ်းၵေႃႈတေၼၢၼ်းထႅင်ႈၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးဝႃႈႁဝ်းႁဵတ်းၽိတ်းၼႆ မၼ်းတေမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉၽိတ်းဢေႇ မၢင်ၵေႃႉၼႆႉၽိတ်းၼမ်ၼေႃႈ။ ဢၼ်ၼႆႉၵေႃႈ ၽၢင်ႉၵၼ်ၽွင်ႈၶႃႈၼႃႇ ပီႈၼွင်ႉႁဝ်းၶဝ်။ မိူၼ်ၸိူင်ႉၼင်ႇၶႃႈၵေႃႈ ႁဵတ်းၵႂႃႇၵူႈမိူဝ်ႈၵူႈဝၼ်းၼႆႉၵေႃႈ မၼ်းၵေႃႈပဵၼ် ဢီႈသင်ၶႃႈ ၶွင်တူဝ်ၸဝ်ႈၵဝ်ႇၶႃႈၼေႃႈ။ ၶႃႈဢမ်ႇလႆႈဢဝ်ၶူဝ်းပိူၼ်ႈမႃးလူင်းသေဢိတ်းၶႃႈၼေႃႈ။ သဵင်ၵေႃႈပဵၼ်သဵင်ၶႃႈၼေႃႈ၊ ဝီႇတီႇဢူဝ်ႇၵေႃႈပဵၼ်ဝီႇတီႇဢူဝ်ႇႁင်းၶႃႈ ႁူဝ်ပၢၵ်ႇတဵမ် ဢမ်ႇလႆႈၽိတ်းဢီႈသင်ၶႃႈၼေႃႈ။ ၵူၺ်းၵႃႈ မၢင်ပွၵ်ႈမႃးၵေႃႈ မၼ်းၵေႃႈၽိတ်းယူႇ။ ပႅၵ်ႉသမ်ႉဝႃႈ ပဵၼ်ဝီႇတီႇဢူဝ်ႇႁဝ်းသေတႃႉၵေႃႈ ပေႃးဝႃႈႁဝ်းလၢတ်ႈၵႂၢမ်းၸိုဝ်ႈၸႂ်ႈ ၸႃႉၸိူဝ်းၼၼ်ႉၶႃႈၼႃႇ ဢၼ်ၼၼ်ႉၵေႃႈၽိတ်းၶႃႈၼေႃႈ။ ပႅၵ်ႉသမ်ႉဝႃႈပဵၼ်ၶွင်တူဝ်ၸဝ်ႈၵဝ်ႇသေတႃႉၵေႃႈ ၵႂၢမ်းလၢတ်ႈႁဝ်းၸႃႉၸိူဝ်းၼႆႉၵေႃႈ ထုၵ်ႇလီလႆႈငိူင်ႉဝႄႈၶႃႈၼေႃႈ ဢၼ်ၼၼ်ႉလီၼေႃႈ။ ယုမ်ႇယမ်ဝႃႈ ၵူႈၵေႃႉၵေႃႈ တေပွင်ႇၸႂ်ယူႇၶႃႈၼႃႇ။ ၼႆၶႃႈ ပီႈၼွင်ႉၶဝ် ၽႂ်တေမီးၵႂၢမ်းထၢမ်ဢီႈသင်ၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ၶႃႈၵေႃႈတေတွပ်ႇပၼ်ၼေႃႈ ၸွမ်းၼင်ႇဢၼ်ၶႃႈႁူႉ။ မႂ်ႇသုင်ၶႃႈ။